ၸႂ်ႈ မၼ်းၵေႃႈမီးပၼ်ပပ်ႉ ပဵၼ်လိၵ်ႈတႆးၶႃႈၼႃႇ။ ၵေႃႈၸိုဝ်ႈပပ်ႉၵေႃႈဝႃႈ Both of your life, wellness and well business ၼႆၶႃႈၼေႃႈ။ ယဝ်ႉၵေႃႈ တေပဵၼ်ၵႂၢမ်းတႆးဝႃႈႁိုဝ်ၼႆ ပၢႆးယူႇလီလႄႈ သပၢၼ်လီ ဢၼ်ၵူၼ်းတင်းၼမ် ယိုၼ်ႈထိုင်လႆႈၼႆၶႃႈၼေႃႈ။ ၼႆၶႃႈ ၸဝ်ႈၶွင်ႁွင်ႈၵၢၼ် သႅပ်ႇသႅပ်ႇမေႃးၵေႃႈ တေမီးယူႇသွင်ၵေႃႉၶႃႈၼႃႇ။ မိူၼ်ၸိူင်ႉၼင်ႇ ၵေႃႉထီႉၼိုင်ႈၼႆႉၵေႃႈ တေပဵၼ်ၶုၼ်မေႃ ၸတုဝေႇ ၸိရသဝၼ်ႇ ၼႆၶႃႈၼေႃႈ။ ယဝ်ႉၵေႃႈ လႆႈပွႆႉၸုမ်ၶူး တေပွႆႉပႃႇရၵူႇ ၽၢႆႇပၢႆးမေႃယႃၵမ်ႉ ၸိူဝ်းၼႆႉၶႃႈ။ ဢေႃႈ ယဝ်ႉၵေႃႈ မိူၼ်ၸိူင်ႉၼင်ႇ တေပဵၼ် CEO ၼႆႉၵေႃႈ ပဵၼ် CEO ပဵၼ်ၽူႈၸတ်းၵၢၼ်လူင် တီႈၼႂ်းႁွင်ႈၵၢၼ် သႅပ်ႇသႅပ်ႇမေႃး ၼႆၶႃႈၼႃႇ။ ၼႆႉၵေႃႈ လႆႈပွႆႉၽၢႆႇမႃးၵႅတ်ႉတိင်ႇ မႃးၵမ်ႉသီႇၶႃႈၼေႃႈ။ မႃးၵႅတ်ႉတိင်ႇဝႃႈၼႆၵေႃႈ ၽၢႆႇၵၢၼ်လွၵ်းၵၢၼ်ၵၢတ်ႇၼႆၶႃႈၼႃႇ။ ၸိူင်ႉၼႆၶႃႈ။ တွၼ်ႈတႃႇဝႃႈ ပီႈၼွင်ႉၶဝ် ၵူဝ်ဢမ်ႇမေႃႁဵတ်း ၵူဝ်ဢမ်ႇမေႃသၢင်ႈၵေႃႈ ဢမ်ႇလူဝ်ႇမႆႈၸႂ်ၶႃႈၼႃႇ။ ယွၼ်ႉဝႃႈ ႁွင်ႈၵၢၼ် သႅပ်ႇသႅပ်ႇမေႃး ၵူႈလႆႈပၼ်ပၢင်သွၼ် ပၢင်လဵပ်ႈႁဵၼ်း ပၢင်ႁဵၼ်းႁူႉ ၵူႈဝၼ်းၵူႈၶမ်ႈ ၸိူင်ႉၼႆၶႃႈၼေႃႈ။ မႃးလဵပ်ႈႁဵၼ်းလႆႈၵူႈၵေႃႉၵေႃႉၶႃႈၼေႃႈ။ လဵပ်ႈႁဵၼ်းၾရီး ဢမ်ႇသဵင်ႈငိုၼ်းသေပျႃးၶႃႈၼႃႇ။ ၵေႃႈပပ်ႉလႆႈတႄႉၵေႃႈ တေလႆႈ 450 ၶႃႈၼေႃႈ။ ၸိူဝ်းၵုမ်ႇၶူဝ်းၶွင်ၶႃႈ။ မိူၼ်ၸိူင်ႉၼင်ႇ ၵုမ်ႇမၢႆထီႉၼိုင်ႈၵေႃႈ ပဵၼ်ၼိဝ်ႇထိၼ်ႇၼႆႉ ထၢတ်ႈသၢၼ်ၵပ်းထႅမ်ပၢႆးယူႇလီၼႆၶႃႈၼႃႇ။ ယဝ်ႉၵေႃႈ ၵုမ်ႇမၢႆထီႉသွင်ၼႆႉၵေႃႈ ပဵၼ်ပေႃႇတီႇသျႃး တေမႃးသပ်းယႃႁွမ်ဝႃႈ ဢၼ်လူဝ်းသျိၼ်းၶဝ်ၸိူဝ်း ဢၼ်တၢင်းၵိၼ်ႁႄႉ တီႈၵႃႈၸိူဝ်းၼႆႉၶႃႈၼႃႇ။ ပဵၼ်ၵုမ်ႇမၢႆထီႉသွင်ၶႃႈ။ ယဝ်ႉၵေႃႈ ၵုမ်ႇမၢႆထီႉသၢမ်ၵေႃႈ တေပဵၼ် ဢႅတ်ႉမူဝ်းၼႄး ပဵၼ်ၽၢႆႇႁဵတ်းႁၢင်ႈႁဵတ်းၽၢင်ၶႃႈၼေႃႈ။ ယဝ်ႉၵေႃႈ မၢႆထီႉသီႇၵေႃႈ တေပဵၼ် ၼီႇလီႇႁူမ်း မိူၼ်ၸိူင်ႉ ယဝ်ႉၵေႃႈ မိူၼ်ၸိူင်ႉၼင်ႇ မၢႆထီႉႁႃႈၵေႃႈ ပဵၼ် ၵလူဝ်းဝိၼ်းမူဝ်း တီႈပဵၼ်ၸိုဝ်ႈသဵင်ယႂ်ႇ ယၢမ်းတေႃႈလဵဝ်ၼႆႉ တေပဵၼ် ၽုၼ်ႇသႂ်ႇႁႆႈၼႃး ၸိူင်ႉၼႆၶႃႈၼႃႇ။ ဢၼ်ၼႆႉၶႃႈ ဢၼ်ၼႆႉၵမ်းလဵဝ်ၶႃႈၼေႃႈ မၢႆထီႉႁႃႈၶႃႈၼႃႇ။ ယဝ်ႉၵေႃႈ မၢႆထီႉႁူၵ်းၵေႃႈ တေပဵၼ် သမၢတ်ႉၶရေႇသျိၼ်း ၶႃႈၼႃႇ။ ၵေႃႈတေပဵၼ်မၢႆထီႉႁူၵ်း ပဵၼ်ၶိူင်ႈသႅတ်ႈတမ်ႉသၼ်ႇသႂ် တွၼ်ႈတႃႇပီႈၼွင်ႉၶဝ် တီႈဢၼ်ဢမ်ႇမီးၼမ်ႉယဵၼ်တၢၼ်ႈ တေၵိၼ်လႆႈသင် ဢမ်ႇၼၼ်ၵေႃႈ လႆႈၵိၼ်ၼမ်ႉႁူၺ်ႈ တႄႉၼမ်ႉႁွင်ႈၵေႃႈယဝ်ႉ ၼမ်ႉဢီႈသင်ၵေႃႈလီ သင်ၸိူဝ်ႉဝႃႈ ၶႂ်ႈၵိၼ်ၼမ်ႉယဵၼ်တၢၼ်ႈလႄႈ ဢမ်ႇမီးၶိူင်ႈႁဵတ်းမၼ်းၼႆၵေႃႈ